မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 24 လိူၼ်ထူၼ်ႈ 4 ပီ 2026 ၼႂ်းတွၼ်ႈၼႆႉ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းၾိင်ႈၾႃႉရႃႇသီႇ တီႈၼႂ်းမိူင်းတႆးလႄႈမိူင်းထႆးၶႃႈၼေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းၾိင်ႈၾႃႉရႃႇသီႇ တီႈၼႂ်းမိူင်းတႆးဢွၼ်တၢင်းၼႆၶႃႈ။ မီးတိုဝ်ႉတၢင်းၾူၼ်လူင်တေတူၵ်းႁႅင်း ၼႂ်းမိူင်းတႆးပွတ်းၸၢၼ်း လၢႆလၢႆဝဵင်းၼႆၶႃႈ။ ပေႃးဝႃႈႁွတ်ႈထိုင်မႃးၼႂ်းဝၼ်းမိူဝ်ႈၼႆႉၼေႃႈ ဝၼ်းထီႉ 24၊ 25၊ 26 ၶၢဝ်းတၢင်း 3 ဝၼ်းၼႆႉ ပေႃးဝႃႈၼႆၸိုင်ၼႆ မီးတိုဝ်ႉတၢင်းတီႈဝႃႈ ၾူၼ်လူင် လူမ်းလူင် မၢၵ်ႇႁဵပ်းတူၵ်းလႄႈ ၾႃႉၽႃႇၸိူဝ်းၼႆႉ မၢင်ပိုၼ်ႉတီႈၼႂ်းမိူင်းတႆးပွတ်းၸၢၼ်းၼႆၼေႃႈ။ ဢထိၵပိူင်လူင်မၼ်းၼႆႉတႄႉၵေႃႈ တီႈဝဵင်းလူင်တူၼ်ႈတီး၊ ႁူဝ်ပူင်း၊ ယွင်ႁူၺ်ႈ၊ ၼွင်ႁၢႆးယႃႈ၊ ႁၢႆးႁူဝ်း၊ ပၢင်လွင်း၊ ၵလေႃး၊ ဢွင်ႇပၢၼ်း၊ ယႂႃႇငၢၼ်ႇ၊ ပၢင်တလႃႉ၊ လွၵ်ႉၸွၵ်ႇ လႄႈ ႁိမ်းႁွမ်း ၸိူဝ်းၼႆႉၼႆၶႃႈ။ မီးတိုဝ်ႉတၢင်းဝႃႈ ၾူၼ်လူမ်းလူင်တေတူၵ်းၼႆႉ 85 တေႃႇထိုင် 95% တေလႆႈဝႃႈႁႅင်းယူႇၶႃႈၼႃႇ ပီႈၼွင်ႉႁဝ်းၶႃႈ။ လိူဝ်သေၼၼ်ႉၶႃႈ မိူၼ်ၸိူင်ႉၼင်ႇတီႈ သီႇသႅင်ႇ၊ လၢႆးၶႃႈ၊ ပၢင်လူင်၊ လွႆလႅမ်၊ မိူင်းပွၼ် လႄႈ ၸႄႈမိူင်းယၢင်းလႅင် ၸိူဝ်းၼႆႉၵေႃႈ မီးတိုဝ်ႉတၢင်းတီႈၾူၼ်တေၸၢင်ႈတူၵ်းလႆႈမိူၼ်ၵၼ်။ ၵွပ်ႈပိူဝ်ႈၼၼ်လႄႈ မိူဝ်ႈၽွင်းတီႈၾူၼ်လူမ်းလူင်မႃးၼၼ်ႉၼႆႉ ယွၼ်းႁႂ်ႈပီႈၼွင်ႉၶဝ် ဢွၼ်ၵၼ်ယူႇဝႆႉတီႈၼႂ်းႁေႃႁိူၼ်း ငိူင်ႉလွင်ႈယူႇၵၢင်ပၢင်ႇ တႂ်ႈတူၼ်ႈမႆႉယႂ်ႇ သၢႆၾႆး ယဝ်ႉၵေႃႈ ပိုၼ်ႉတီႈဢၼ်တိုၵ်ႉၵေႃႇသၢင်ႈဝႃႇသင်ဝႃႇ ၸိူဝ်းၼႆႉ ႁဵတ်းၼႆၶႃႈ။ လိူဝ်သေၼၼ်ႉၵေႃႈ ႁႂ်ႈလႆႈၾၢင်ႉသတိပႃး ၽေးၾႃႉၽႃႇၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈဢိင်မႃးတီႈ ၽဵတ်ႉ ၶျႅၼ်ႇၼႄႇ 11 တွင်ႇၵျီး တၢင်ႇဝႆႉၼႆၶႃႈ။ ၵမ်းၼႆႉ ႁဝ်းၶႃႈသမ်ႉမႃးထွမ်ႇတူၺ်း ၶၢဝ်ႇငၢဝ်းၾိင်ႈၾႃႉရႃႇသီႇ တီႈၼႂ်းမိူင်းထႆးတွၼ်ႈၼိူဝ်ၶႃႈ။ မိူဝ်ႈဝၼ်းထီႉ 23 ၼႆႉ ယူႇတီႈၽူႈၵွၼ်းၸႄႈတွၼ်ႈၵဵင်းမႂ်ႇ လႆႈသူင်ႇၽိုၼ်လိၵ်ႈ ၼင်ႇႁိပ်ႈၼႅတ်ႈၸူးထိုင် ၵူႈၸႄႈဝဵင်း ၼႂ်းၸႄႈတွၼ်ႈၵဵင်းမႂ်ႇၶႃႈ ႁႂ်ႈလႆႈပၵ်းတႃပႂ်ႉတူၺ်းသေၵေႃႈ ႁၢင်ႈႁႅၼ်းႁပ်ႉမိုဝ်း ၾူၼ်လူင် လူမ်းလူင် မၢၵ်ႇႁဵပ်းတူၵ်း လႄႈ ၾႃႉၽႃႇဝႃႇသင်ဝႃႇ ၸိူဝ်းၼႆႉၼႆဢေႃႈ။ လႆႈႁူႉဝႃႈ ဢထိၵပိူင်လူင်မၼ်း ပိုၼ်ႉတီႈဢၼ်တေၸၢင်ႈတူၵ်းႁႅင်းၼႆႉၶႃႈၼႃႇ မီးယူႇသီႇဝဵင်းၼႆၶႃႈ။ ၼႂ်းဝၼ်းထီႉ 24 လႄႈ 25 ၼႆႉၵေႃႈ ပဵၼ်တီႈၸႄႈဝဵင်းမႄႈဢၢႆး၊ ၸႄႈဝဵင်းမိူင်းၾၢင်၊ ၸႄႈဝဵင်းၵဵင်းလၢဝ် လႄႈ ၸႄႈဝဵင်းဝဵင်းႁႅင်ၼႆဢေႃႈ။ တင်းသီႇဝဵင်းဢၼ်ဝႃႈမႃးၼႆႉၵေႃႈ တေလႆႈဝႃႈပဵၼ်ပိုၼ်ႉတီႈဢၼ်ပီႈၼွင်ႉတႆးႁဝ်းၶႃႈ ယူႇသဝ်းဝႆႉၼမ်ၶႃႈၼေႃႈ။ ၵွပ်ႈၼၼ်လႄႈ ႁႂ်ႈလႆႈသတိၵၼ် ႁင်းၽႂ်ႁင်းမၼ်းသေၵမ်းၼႆၶႃႈ။ ၵမ်းၼႆႉ ႁဝ်းသမ်ႉမႃးထွမ်ႇမႃးလဵပ်ႈႁဵၼ်းတူၺ်းၶႃႈၼေႃႈ လွၵ်းလၢႆးႁပ်ႉမိုဝ်းၽေးသၽႃႇဝၼႆႉ မီးသင်ၸိူင်ႉႁိုဝ်လၢႆလၢႆၽွင်ႈၼႆၶႃႈ။ ၶေႃႈထီႉၼိုင်ႈၶႃႈ ႁႂ်ႈလႆႈတိတ်းတၢမ်းထွမ်ႇၶၢဝ်ႇငၢဝ်းယူႇတႃႇသေႇၼႆၶႃႈၼေႃႈ။ မိူၼ်ၸိူင်ႉဝႃႈ မိူဝ်ႈႁဝ်းၶႃႈတေဢွၵ်ႇတႃႈဢွၵ်ႇတၢင်းလႄႈ ၸိူင်ႉၼႆၵေႃႈ ယိင်ႈၶႅၼ်းၼႃႇယဝ်ႉၼႆၶႃႈၼႃႇ။ ၸိူင်ႉၼင်ႇဝႃႈၶႃႈၼေႃႈ မိူဝ်ႈလဵဝ် ၽေးသၽႃႇဝ ၾူၼ်လူမ်းလူင်ဢၼ်ဝႃႈၼႆႉ မၼ်းႁႅင်း မိူဝ်ႈၽွင်းတီႈႁဝ်းၶႃႈဢွၵ်ႇတႃႈဢွၵ်ႇတၢင်းယူႇၼၼ်ႉ သင်ဝႃႈၺႃးလူမ်းလႅင်ႉလူင်ၵၢင်တၢင်းၼႆၸိုင်ၼႆ မၼ်းၵေႃႈၸၢင်ႈႁူပ်ႉထူပ်းၺႃးၽေး မိူၼ်ၸိူင်ႉဝႃႈ တူၼ်ႈမႆႉလူမ်ႉႁႃႉ ယဝ်ႉၵေႃႈ လိၼ်ၵူၼ်ႇလိၼ်ပင်းႁႃႉ ၼမ်ႉထူမ်ႈႁႃႉ ဝႃႈသင်ဝႃႈ ၸိူဝ်းၼႆႉ ႁဵတ်းၼႆၼေႃႈ ၵမ်းမႃးၵႂႃႇၵေႃႈဢမ်ႇၸၢင်ႈ မႃးၵေႃႈဢမ်ႇၸၢင်ႈၼႆၶႃႈ။ ၵွပ်ႈၼၼ်လႄႈ မိူဝ်ႈဝႃႈႁဝ်းၶႃႈ တေဢွၵ်ႇတႃႈဢွၵ်ႇတၢင်းၼႆၼၼ်ႉၼႆၵေႃႈ ႁႂ်ႈလႆႈဝႆႉၼၵ်းထတ်းတူၺ်း လွင်ႈၶၢဝ်ႇငၢဝ်းၾိင်ႈၾႃႉရႃႇသီႇၼႆၶႃႈဢေႃႈ။ ၵမ်းၼႆႉ ၶေႃႈထီႉသွင်ၶႃႈ ၵူတ်ႇထတ်းတူၺ်းလွင်ႈၵႅၼ်ႇၶႅင်ႁႅင်းၵိုမ်း တီႈႁေႃႁိူၼ်း ဢၼ်ႁဝ်းၶႃႈယူႇသၢင်ႈသဝ်းဝႆႉၼၼ်ႉ ဢမ်ႇဝႃႈတေပဵၼ်လင်ၶႃးဝႃႈ ၽႃႁိူၼ်းဝႃႈ ၽၵ်းတူဝႃႈ ၽၵ်းတူႁူးလႅင်းဝႃႈ ၸိူဝ်းၼႆႉၼႆၶႃႈၼေႃႈ ဝႃႈၸွင်ႇမၼ်းၵႅၼ်ႇၶႅင်ႁႅင်းၵိုမ်းႁိုဝ် သင်ၸိူင်ႉၼင်ႇဝႃႈ ၶေႃႈလႂ်တွၼ်ႈလႂ် ပိုၼ်ႉတီႈဢၼ်လႂ် တီႈဝႃႈမၼ်းၵႅၼ်ႇၶႅင်ႁႅင်းၵိုမ်းၼႆၵေႃႈ ႁႂ်ႈလႆႈမႄးဝႆႉၼႆၶႃႈၼေႃႈ။ ၵေႃႈတိုၵ်ႉမီးၶိင်ႇၶၢဝ်းယၢမ်းယူႇ ႁဵတ်းၸိူင်ႉၼႆၼႃႇ။ ထီႉသၢမ်ၼႆၶႃႈ ႁႂ်ႈငိူင်ႉလွင်ႈယူႇၵၢင်ပၢင်ႇၼႆၶႃႈ။ မိူၼ်ၸိူင်ႉၼင်ႇ ႁဝ်းၶႃႈႁူပ်ႉထူပ်းႁၼ် မိူင်းလပ်းသိင်ႇမႃးယဝ်ႉႁေၼႆၼေႃႈ လႅပ်ႈၾူၼ်တေတူၵ်းယဝ်ႉၼႆၵေႃႈ ႁႂ်ႈလႆႈႁိပ်ႈၼႅတ်ႈ လႅၼ်ႈၶဝ်ႈၼႂ်းႁိူၼ်းၶႃႈၼႃႇ။ ငိူင်ႉလွင်ႈယူႇၵၢင်ပၢင်ႇ တႂ်ႈတူၼ်ႈမႆႉယႂ်ႇ ပၢႆႉၸေႃႇၺႃႇၶူဝ်းသၼႃး မၼ်းၵေႃႈ ပိုၼ်ႉတီႈၵေႃႇသၢင်ႈ ဢၼ်ဢမ်ႇၵႅၼ်ႇၶႅင်ႁႅင်းၵိုမ်းလႆႈ ၸိူဝ်းၼႆႉၼႆၶႃႈဢေႃႈ။ ႁဵတ်းသင်လႄႈဝႃႈၸိူင်ႉၼၼ်ၼႆ ပေႃးဝႃႈႁဝ်းၶႃႈလႅၼ်ႈယူႇတႂ်ႈတူၼ်ႈမႆႉယႂ်ႇၼႆၶႃႈၼႃႇ မၼ်းၸၢင်ႈပဵၼ်ၽေးၾႃႉၽႃႇႁႃႉ တူၼ်ႈမႆႉလူမ်ႉႁႃႉ ၵိင်ႇမႆႉႁၵ်းႁႃႉ ႁဵတ်းၸိူင်ႉၼႆၶႃႈၼႆႉ။ ပၢႆႉၸေႃႇၺႃႇၶူဝ်းသၼႃးၼႆႉၵေႃႈ မိူဝ်ႈတႄႇၶႃႈၵေႃႈ ဢမ်ႇပေႃးၶႂ်ႈႁူႉတီႈပွင်ႇ ႁဵတ်းသင်လႄႈ ပိူၼ်ႈဝႃႈ ယႃႇပေၵႂႃႇယူႇၸမ်လႃႇၼႆ မၼ်းၸႃႉ ဢလူဝ်ႇ မီးယူႇပွၵ်ႈၼိုင်ႈႁၼ်ၶႃႈၼႃႇ လူမ်းၼႆႉ မၼ်းမႃးႁႅင်းၼႃႇၶႃႈၼေႃႈ မၼ်းမႃးၽတ်ႉဢဝ်ပၢႆႉၼႆႉ တူၵ်းၽတ်ႉႁႂ်ႈပၼ်ၵူၼ်းဢၼ်ပႆမႃးတၢင်းတႂ်ႈၼႆႉ ၵူႈၵေႃႉလီၵူဝ်ၼႃႇၶႃႈ။ ယဝ်ႉၵေႃႈ ပိုၼ်ႉတီႈၵေႃႇသၢင်ႈၼႆႉၵေႃႈ ဢမ်ႇဝႃႈတေပဵၼ်ပွတ်းမႆႉပွတ်းလဵၵ်းၵႂႃႇၼႆ ပိူၼ်ႈပႆႇၵဵပ်း မၼ်းပႆႇယဝ်ႉပႆႇတူဝ်ႈၶႃႈလူးၼေႃႈ မၼ်းၵေႃႈၸၢင်ႈၺႃးလူမ်းလူင်ၼႆႉ ၽတ်ႉ ၽတ်ႉ ၽတ်ႉသႂ်ႇလႆႈ ႁဵတ်းၼႆဢေႃႈ။ ၵွပ်ႈၼၼ်လႄႈ ႁႂ်ႈလႆႈဢွၼ်ၵၼ်ငိူင်ႉပိုၼ်ႉတီႈၸိူဝ်းၼႆႉၼႆၶႃႈ။ ၶေႃႈထီႉသီႇၶႃႈ ႁႂ်ႈလႆႈသတိ ၽေးၾႆးၾႃႉၶႃႈ။ သင်ၸိူဝ်ႉၼင်ႇ ပီႈၼွင်ႉၶႃႈ ယူႇဝႆႉတီႈၼႂ်းႁေႃၼႂ်းႁိူၼ်းၼႆၸိုင် မိူဝ်ႈၽွင်းတီႈၾူၼ်လူင်လူမ်းလူင် လူင်းမႃးႁႅင်းႁႅင်းၼၼ်ႉၼႆ ႁႂ်ႈပီႈၼွင်ႉၶႃႈ ထွတ်ႇပလၵ်ႉၾႆးၶႃႈ။ ၶိူင်ႈၸႂ်ႉၾႆးၾႃႉၵူႈမဵဝ်းၼႃႇ ဢမ်ႇဝႃႈတေပဵၼ်ထီႇဝီႇဝႃႈ တူႈယဵၼ်ဝႃႈ ရေႇတီႇယူဝ်ႇဝႃႈ ဢီႈသင်သင် သမ်ႉဝႃႈ ဢၼ်တီႈသဵပ်ႇၾႆးဝႆႉၼႆႉၶႃႈ ပိူဝ်ႈတႃႇႁႄႉၵင်ႈ ၾႆးၾႃႉသျွတ်ႉ ပေႃးယဝ်ႉၵေႃႈ ၽေးဢၼ်လုၵ်ႉမႃးတီႈၾႃႉၽႃႇၼႆႉၶႃႈ။ ၾၢႆႇၼိုင်ႈၼႆႉၵေႃႈ ပိူဝ်ႈတႃႇတေႁႄႉၵင်ႈ ၼင်ႇႁိုဝ် ၶိူင်ႈၸႂ်ႉၾႆးၾႃႉ ပီႈၼွင်ႉႁဝ်းၶႃႈ တေဢမ်ႇၵွႆငၢႆႈၼႆႉၶႃႈ။ ဢဝ်မၢင်ပွၵ်ႈၼႆႉ ပေႃးဝႃႈၾူၼ်လူမ်းလူင်မႃးၼႆႉ မၼ်းၸႂ်ႈဢၼ်ပဵၼ်သဝ်ၾႆးလူမ်ႉမႃးၼႆႉ ၾႆးၾႃႉၼႆႉ မၼ်းလပ်းမွတ်ႇမွတ်ႇမႃး မွတ်ႇမႃး မႃးမွတ်ႇ ႁဵတ်းၸိူင်ႉၼႆၵေႃႈ မၼ်းၸၢင်ႈႁဵတ်းႁႂ်ႈၶိူင်ႈမၼ်းသျွၵ်ႉ မၼ်းၵွႆလႆႈၼႆႉၼႃႇ။ ၵမ်းၼႆႉ မႃးထႅင်ႈၶေႃႈထီႉႁႃႈၶႃႈ ႁႂ်ႈလႆႈသတိ လွင်ႈဢွၵ်ႇၶၢဝ်းတၢင်းၼႆႉၶႃႈ။ ဢေႃႈ ၽူႈလႂ်ၽႂ်တီႈမီးၽႅၼ်ဢွၵ်ႇၶၢဝ်းတၢင်းၵေႃႈ ႁႂ်ႈလႆႈသတိၵၼ်ၶႃႈၼေႃႈ ဝူင်ႈဝၢင်းၼႆႉ။ ၶေႃႈထီႉႁူၵ်းၶႃႈ ႁႂ်ႈငိူင်ႉလွင်ႈၸႂ်ႉတိုဝ်းမိုဝ်းထိုဝ် ၾူၼ်းမိုဝ်းထိုဝ် မိူဝ်ႈၽွင်းၾူၼ်တူၵ်းၼႆႉၶႃႈ။ ၼႂ်းလမ်ႇလွင်ႈတႄႉတႄႉၼႆႉၶႃႈဢေႃႈၼႃႇ။ ႁဵတ်းသင်လႄႈဝႃႈၸိူင်ႉၼၼ်ၼႆ ပေႃးဝႃႈႁဝ်းၶႃႈၸႂ်ႉၾူၼ်းမိုဝ်းထိုဝ် မိူဝ်ႈၽွင်းတီႈၾူၼ်တူၵ်းၼႆၸိုင် မၼ်းၼႆႉ မၼ်းၸၢင်ႈၸၼ်ၾႆးၾႃႉ ႁဵတ်းႁႂ်ႈၾႃႉၽႃႇလႆႈၶႃႈ။ ယဝ်ႉၵေႃႈ ႁႂ်ႈငိူင်ႉလွင်ႈၸႂ်ႉၾူၼ်း မိူၼ်ၸိူင်ႉဝႃႈ ဢၼ်မီးသၢႆၼၼ်ႉၶႃႈၼႃႇ။ မိူဝ်ႈၵူႈပွၵ်ႈတႄႉ ပိူၼ်ႈၸႂ်ႉဢႃႇၼေႃႈ ၵူၺ်းၼႃႇ ပၢၼ်မိူဝ်ႈလဵဝ်တႄႉ မီးယူႇယဝ်ႉ မၼ်းၵေႃႈ မၢင်ႁိူၼ်းတိုၵ်ႉမီးယူႇၶႃႈ။ မႃးထႅင်ႈၶေႃႈထီႉၸဵတ်းၶႃႈ လုမ်းလႃးတူၺ်းထိုင်ပၢႆးယူႇလီ တူဝ်ၸဝ်ႈၵဝ်ႇလႄႈ ၵူၼ်းၼႂ်းၼႃႈႁေႃတေႃႇႁိူၼ်းၼႆႉၶႃႈဢေႃႈ။ ၼႆႉၵေႃႈ လမ်ႇလွင်ႈၼႃႇၶႃႈၼေႃႈ ၽွင်းၾိင်ႈၾႃႉလႅၵ်ႈလၢႆႈၼႆႉ ႁႂ်ႈလႆႈသႂ်ႇၸႂ်လုမ်းလႃးတူၺ်းထိုင် ဢထိၵပိူင်လူင်မၼ်းၼႆႉတႄႉၵေႃႈ ယႃႇပေပၼ်ယၢမ်းၾူၼ်ၶႃႈၼႃႇ။ လုၵ်ႈဢွၼ်ႇမၢင်ပွၵ်ႈၼႆႉ ပေႃးဝႃႈၾူၼ်တူၵ်းလူင်းမႃးၼႆၵေႃႈ လႆႈၸႂ်ၵႂႃႇလဵၼ်ႈၼမ်ႉၶႃႈၼေႃႈ။ မိူဝ်ႈလဵဝ်ၼႆႉ ၾူၼ်တီႈမၼ်းတူၵ်းလူင်းမႃးၼႆႉ မၢင်ပွၵ်ႈမၼ်းလၢင်ႉဢဝ်ဢၢႆၵွင်ႉဢၢႆၵႂၼ်း ၾူၼ်ၵႂၼ်းၸိူဝ်းၼႆႉ လူင်းမႃးၶႃႈၼႃႇ။ ၼမ်ႉၾူၼ်ၼၼ်ႉ မၼ်းတေဢမ်ႇမူတ်းသႂ်ၵေႃႈ ၸၢင်ႈပဵၼ်လႆႈၶႃႈ။ ၵွပ်ႈၼၼ်လႄႈ ႁႂ်ႈပီႈပီႈၼွင်ႉၼွင်ႉႁဝ်းၶႃႈၼႆႉၵေႃႈ ယႃႇပေၵႂႃႇလဵၼ်ႈၼႂ်းလီလိူဝ်ပိူၼ်ႈၼေႃႈၼႃႇ လၢတ်ႈပၼ်လုၵ်ႈလၢင်း တူဝ်ၸဝ်ႈၵဝ်ႇ ႁင်းၽႂ်ႁင်းမၼ်း ႁဵတ်းၸိူင်ႉၼႆဢေႃႈ။ ဢေႃႈၶႃႈ လွင်ႈႁၢင်ႈႁႅၼ်းႁပ်ႉမိုဝ်း ၾူၼ်လူင်လူမ်းလူင်ၼႆႉ မၼ်းၵေႃႈဢမ်ႇယၢပ်ႇၵႃႈႁိုဝ်ၼႆၶႃႈၼေႃႈ။ ဢထိၵပိူင်လူင်မၼ်းတႄႉၵေႃႈ ႁဝ်းလူဝ်ႇလႆႈသႂ်ႇၸႂ်လႄႈ ဝႆႉၼႃႈၵူၺ်းၼႆၶႃႈ ၼင်ႇႁိုဝ်တေလူတ်းယွမ်းလႆႈလွင်ႈၽေး လွင်ႈဢမ်ႇလီဢမ်ႇလၵ်ႉ ဢၼ်တီႈတေၸၢင်ႈၵိူတ်ႇၶိုၼ်ႈ ၼင်ႇႁိုဝ်ႁဝ်းၶႃႈလႄႈ ၵူၼ်းၼႂ်းၼႃႈႁေႃတေႃႇႁိူၼ်းႁဝ်းၶႃႈ တေလႆႈယူႇလီလွတ်ႈၽေးၼၼ်ႉ ဝႃႈၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈမႃးတီႈႁွင်ႈၵၢၼ်ၶၢဝ်ႇ Bangkok Breeze News တၢင်ႇဝႆႉၼႆၶႃႈ။ ၼႆႉၵေႃႈ လမ်ႇလွင်ႈတႄႉတႄႉၼႆၶႃႈၼေႃႈ။ မိူဝ်ႈလဵဝ် သိုဝ်ႇၶၢဝ်ႇထႆးၶဝ်ၵေႃႈ ပိူၼ်ႈတၢင်ႇမႃးၵူႈဝၼ်းၶႃႈၼႃႇ ၶၢဝ်ႇငၢဝ်းဢၼ်ၾူၼ်ၾႃႉၼႆႉၶႃႈ ပိူဝ်ႈတႃႇပၼ်ၾၢင်ႉႁႂ်ႈၵူၼ်းမိူင်း ဢၼ်သတိဝႃႈသင်ဝႃႈၸိူင်ႉၼႆ ႁဵတ်းၼႆၼၼ်ႉၶႃႈၼႃႇၼေႃႈ။ ပိုၼ်ႉတီႈတီႈဢၼ်ပီႈၼွင်ႉၶႃႈယူႇလူး ပဵၼ်ၸိူင်ႉႁိုဝ်ၽွင်ႈၶႃႈ ၵေႃႈပၼ်တၢင်းႁၼ်ထိုင်မႃးလႆႈၼႆၶႃႈၼႃႇ။ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈ။ ယွၼ်းသူးပၼ်ႁႂ်ႈလႆႈယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်ၵူႈၵေႃႉၶႃႈၼေႃႈ။ မႂ်ႇသုင်ၶႃႈ။